မႂ်ႇသုင်ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ၊ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 12 လိူၼ်ထူၼ်ႈ 12 2020 ၶႃႈ။ ပီတႆးၶႃႈၵေႃႈ 2114 ၼီႈ။ ၶမ်ႈၶိုၼ်းၼႂ်းဝၼ်းသဝ်ၼႆႉၼေႃႈ ၶၢဝ်းယၢမ်း 5 မူင်း 22 ၼႃးထီးၶႃႈ။ မႃးႁူပ်ႉၺႃးၵၼ်တင်းၶႃႈ ၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ၶႃႈၸၢႆးယွတ်ႈၼုမ်ႇ တေမီးသၢမ်ႁူဝ်ၶေႃႈ သွင်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ပေႃႈမႄႈၵူၼ်းမိူင်း ဢဝ်ၶူဝ်းၶွင်ၵိၼ်ယႅမ်ႉ တၢင်းၸွႆႈ တင်းၼမ် မႃးၸွႆႈထႅမ် ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS လႄႈ SSA။ ႁူဝ်ၶေႃႈၶၢဝ်ႇထီႉသွင် ပၢင်ၵုမ် NCA SEAO UPDC ပွၵ်ႈၵမ်း 35 ၸတ်းႁဵတ်းၵႂႃႇၼိူဝ်ဢွၼ်ႇလၢႆး ယဝ်ႉတူဝ်ႈလီငၢမ်း။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေမီးယူႇသွင်ႁူဝ်ၶေႃႈၶၢဝ်ႇၼႆႉၼေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈတႄႉၵေႃႈ ပဵၼ်ၶၢဝ်ႇ ပေႃႈမႄႈၵူၼ်းမိူင်းၼႆႉၼေႃႈ ဢဝ်ၶူဝ်းၶွင်ၵိၼ်ယႅမ်ႉတင်းၼမ် ၸွႆႈထႅမ်တပ်ႉသိုၵ်းၸိုင်ႈတႆးၶႃႈ RCSS SSA ၶူဝ်းလၢႆးၼႆႉၼေႃႈ။ ႁူဝ်ၶေႃႈၶၢဝ်ႇထီႉသွင်တႄႉၵေႃႈ ပၢင်ၵုမ် NCA SEAO ၼႆႉၼေႃႈ UPDC ပွၵ်ႈၵမ်း 35 ၸတ်းႁဵတ်းၵႂႃႇၼိူဝ်ဢွၼ်ႇလၢႆး ယဝ်ႉတူဝ်ႈလီငၢမ်း။ ဢေႃႈၶႃႈ ၵေႃႈ သင်ဝႃႈပီႈၼွင်ႉတႆးၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ သင်ပီႈၼွင်ႉၶႃႈ ထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ ယဝ်ႉၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ။ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်း မိူဝ်ႈလၢႆးၵၢၼ် ၽူတ်းတၢင်ႇၶၢဝ်ႇၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ တီႈၶဝ်ႈမႃးၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ဢေႃႈၶႃႈ မႃးတူၺ်းႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ပေႃႈမႄႈၵူၼ်းမိူင်း ဢဝ်ၶူဝ်းၶွင်ၵိၼ်ယႅမ်ႉတင်းၼမ် မႃးၸွႆႈထႅမ် ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS SSA ၸွမ်းၼင်ႇၽူႈမီးၼမ်ႉၸႂ် ၽိူၵ်ႇၸိုၼ်ႈၶၢဝ်သႂ်မီးၼၼ်ႉ။ မိူဝ်ႈဝႃး ဝၼ်းထီႉ 11 လိူၼ်ထူၼ်ႈ 12 2020 ၶႃႈ၊ လိူၼ် 12 လွင်ႈ 12 ၶႃႈ၊ ပီတႆး 2114 ၼီႈ ပေႃႈမႄႈၵူၼ်းမိူင်း ဢၼ်ယူႇသၢင်ႈၵိၼ်သဝ်း ၼႂ်းၸႄႈဝဵင်းမိူင်းပၼ်ႇ ၸႄႈတွၼ်ႈလၢင်းၶိူဝ်း ၸိုင်ႈတႆးပွတ်းၸၢၼ်း ဢဝ်ၶူဝ်းၶွင်ၵိၼ်ယႅမ်ႉ ၸွႆႈထႅမ် ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS SSA ၼႂ်းၼႃႈတီႈတူင်ႉၼိုင်တီႈၼိုင်ႈၼႆယဝ်ႉ။ ၶူဝ်းၶွင်ၵိၼ်ယႅမ်ႉ ဢၼ်ပေႃႈမႄႈၵူၼ်းမိူင်း ၸွႆႈထႅမ်ပွၵ်ႈၵမ်းၼႆႉ မီးမိူၼ်ၼင်ႇ ၶဝ်ႈသၢၼ် ၼမ်ႉမၼ်း ၽၵ်းမီႇလႅင် ၽၵ်းယိူဝ်ႈၼၢင်းၶဵဝ် ဢၼ်ဢွၵ်ႇၼႂ်းသူၼ်ႁႆႈ ပေႃႈမႄႈၵူၼ်းမိူင်းလႄႈ ၶိူင်ႈၵမ်ႉၵႅမ် ၶွင်ၵိၼ်ယႅမ်ႉ ထႅင်ႈလၢႆလွင်ႈ တႃႇပဵၼ်ႁႅင်းၸႂ် ၵေႃႉသိုၵ်းၵေႃႉႁၢၼ် ဢၼ်ႁၢပ်ႇၵၢၼ် ပုၼ်ႈၽွၼ်း တႃႇၸိူဝ်ႉၸၢတ်ႈဝၢၼ်ႈမိူင်းၼႆယဝ်ႉ။ ယူႇတီႈၽူႈမီးပုၼ်ႈၽွၼ်း ဢိၵ်ႇတင်းၵေႃႉသိုၵ်းၵေႃႉႁၢၼ်တင်းသဵင်ႈ လႆႈဢွၼ်ၵၼ်ႁပ်ႉဢဝ် ၶူဝ်းၶွင်ၵိၼ်ယႅမ်ႉတင်းမူတ်းၼႆႉသေ ပဵၼ်ဢၼ်ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပေႃႈမႄႈၵူၼ်းမိူင်း ဢၼ်လႆႈဢဝ်ၶူဝ်းၶွင်ၵိၼ်ယႅမ်ႉ မႃးၸွႆႈထႅမ်ပွၵ်ႈၵမ်းၼႆႉလႄႈ ထၢႆႇႁၢင်ႈၵိုၵ်းပိုၼ်း ပဵၼ်တီႈမၢႆတွင်းၵႂႃႇၼႆယဝ်ႉ။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 12 2020 ပူၼ်ႉမႃးၼၼ်ႉၵေႃႈ ၽူႈမီးပုၼ်ႈၽွၼ်း ၸုမ်းတႆးၽွမ်ႉၵၼ် ဢဝ်ငိုၼ်းမၢၼ်ႈ 550,000 ပျႃးလႄႈ ယႃႈယႃထႅင်ႈတင်းၼမ် ၸွႆႈထႅမ် ၽၢႆႇယူႇလီမေႃယႃ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS SSA ဢၼ်မီးဝႆႉတီႈၼႂ်းၸႄႈတွၼ်ႈလွႆလႅမ် ႁႂ်ႈပဵၼ်ႁႅင်းၸႂ်မေႃယႃလႄႈ ၵေႃႉသိုၵ်းၵေႃႉႁၢၼ်ၵႂႃႇဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်လွင်ႈလီၼႆႉ တွၼ်ႈတႃႇတပ်ႉသိုၵ်းၸိုင်ႈတႆးႁဝ်းၶႃႈ လႄႈ မေႃယႃ ၵေႃႉသိုၵ်းတပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၼႆႉၼေႃႈ တီႈဢၼ်ႁဵတ်းၼမ်ႉတွၼ်းၽွၼ်းလီၼႆႉၼေႃႈ ၸွႆႈထိုင်လုမ်းလႃးပၼ် ပေႃႈမႄႈၵူၼ်းမိူင်းႁဝ်းၶႃႈ မႃးယူႇတႃႇသေႇ ၵူႈၶၢဝ်းယၢမ်းၼႆႉၼေႃႈ။ ဝႃႈပဵၼ်ပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇဝႃႈယူႇပွတ်းႁွင်ႇ ဢမ်ႇဝႃႈယူႇပွတ်းၸၢၼ်း ဢမ်ႇဝႃႈယူႇဝႆႉဝၢၼ်ႈလႂ်မိူင်းလႂ်ၼႆၵေႃႈ သင်ဝႃႈယူႇဝႆႉၼႂ်းၼႃႈတီႈၵုမ်းၵမ်ၶွင်တပ်ႉသိုၵ်းၸိုင်ႈတႆး RCSS SSA ၼႆၵေႃႈ တူၺ်းထိုင်လုမ်းလႃးပၼ် လွင်ႈပၢႆးယူႇလီ ပေႃႈမႄႈၵူၼ်းမိူင်းႁဝ်းၶႃႈယူႇ ၵူႈၶၢဝ်းယၢမ်းၼႆႉၼေႃႈ။ ၵွပ်ႈဝႃႈ ၶၢဝ်းယၢမ်းမိူဝ်ႈလဵဝ်ၼႆႉၵေႃႈ ပဵၼ်ၶၢဝ်းၵတ်းၼႆႉၼေႃႈ။ ၵွပ်ႈၼၼ် လူဝ်ႇလႆႈတူၺ်းထိုင်ပၼ် ပၢႆးယူႇလီ ႁႂ်ႈထူဝ်ႈထိုင်ၶႃႈ။ ႁဝ်းၶႃႈ တူဝ်ၶႃႈၵူၺ်းၼႆႉၵေႃႈ လူဝ်ႇလႆႈတူၺ်းထိုင်ပၼ်လီလီၶႃႈ။ ၵွပ်ႈဝႃႈ ၶၢဝ်းၵတ်းၼႆႉ မၼ်းၵေႃႈၵတ်းဝႆႉၼႆႉၼေႃႈ။ သႂ်ႇသိူဝ်ႈပၼ်ၼႃၼႃ ယဝ်ႉၵေႃႈ ၵၢင်ၶိုၼ်းၼႆႉၵေႃႈ ၼွၼ်းႁူမ်ႇၽႃႈႁူမ်ႇၼႃၼႃၶႃႈ။ ႁဝ်းၶႃႈ တေလႆႈဢုၼ်ႇၼႆႉၼေႃႈ တေဢမ်ႇလႆႈၵတ်းၶႃႈ။ ဢေႃႈၶႃႈ သိုပ်ႇသေၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၼႆႉၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈပၢင်ၵုမ် NCA SEAO UPTC ပွၵ်ႈၵမ်း 35 ၸတ်းႁဵတ်းၵႂႃႇၼႂ်းဢွၼ်ႊလၢႆး။ ပၢင်ၵုမ်ၵေႃႇၵမ်ၵၢၼ်ႁူမ်ႈ ၵၢၼ်ဢုပ်ႇဢူဝ်းလွင်ႈငမ်းယဵၼ်မိူင်းႁူမ်ႈတုမ် NCA SEAO UPTC ပွၵ်ႈၵမ်း 35 ၸတ်းႁဵတ်းၵႂႃႇၼႂ်းဢွၼ်ႊလၢႆး ဝႃႈၼႆ။ မိူဝ်ႈဝႃး ဝၼ်းထီႉ 11 လိူၼ်ထူၼ်ႈ 12 2020 လိူၼ် 12 လွင်ႈ 12 ၶမ်ႈ ပီတႆး 2114 ၼီႈ ၶၢဝ်းယၢမ်းၵၢင်ၼႂ် ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းလူင်းလၢႆးမိုဝ်းလိၵ်ႈၶေႃႈမၢႆ ၵိုတ်းယိုဝ်း လွင်ႈတိုၵ်းယိုဝ်းၸိုင်ႈမိူင်းပတ်းပိုၼ်ႉ NCA SEAO ၸတ်းႁဵတ်းပၢင်ၵုမ်ၼႂ်းဢွၼ်ႊလၢႆးၵႂႃႇ ဝႃႈၼႆ။ ၵေႃႇၵမ်ၵၢၼ်ႁူမ်ႈ ၵၢၼ်ဢုပ်ႇဢူဝ်းလွင်ႈငမ်းယဵၼ်မိူင်းႁူမ်ႈတုမ် NCA SEAO UPTC ပွၵ်ႈၵမ်းထီႉ 35 သေ လႆႈဢုပ်ႇဢူဝ်းၵၼ်ၵႂႃႇ ၵဵဝ်ႇၵပ်းလွင်ႈမူႇပိူင်ၽႅတ်ႇတရႄႇ လွင်ႈမူၼ်ႉမႄးမူႇပိူင် ၵဵဝ်ႇလူၺ်ႈလွင်ႈဢုပ်ႇဢူဝ်းၵၢၼ်မိူင်း ၸွမ်းၼင်ႇလႆႈတူၵ်းလူင်းၵၼ်ဝႆႉ ၼႂ်းလိၵ်ႈၶေႃႈမၢႆမိူင်းႁူမ်ႈတုမ် တွၼ်ႈ 3 လွင်ႈတႃႇတေၽေႃႇၼမ်ႉၼႄတူဝ် ၵမ်းၶၵ်ႉၶၵ်ႉလႄႈ ၶၵ်ႉၵၼ် ၵူႈၸၼ်ႉၸၼ်ႉ ဢၼ်တေၵႂႃႇတၢင်းၼႃႈ ဝၢႆးပီ 2020 သဵင်ႈ။ ၵဵဝ်ႇလူၺ်ႈလွင်ႈၼႆႉၵေႃႈ တၢင်းမိူင်းႁူမ်ႈတုမ် ၽႅတ်ႇတရႄႇ ဢိၵ်ႇၵူႈလွင်ႈလွင်ႈၼႆယဝ်ႉ။ ၼႂ်းပၢင်ၵုမ်ၼၼ်ႉၼႃႇ ၸဝ်ႈသိုၵ်းလူင်ၸၢႆးငိုၼ်း ႁူဝ်ၼႃႈၵေႃႇၵမ်ၵၢၼ်ႁူမ်ႈ ၵၢၼ်ဢုပ်ႇဢူဝ်းလွင်ႈငမ်းယဵၼ်မိူင်းႁူမ်ႈတုမ် မွၵ်ႇလၢတ်ႈၶေႃႈၵႂၢမ်းၵႂႃႇဝႃႈ ဝၢႆးပၢင်လိူၵ်ႈတင်ႈယဝ်ႉ တွၼ်ႈတႃႇၶၵ်ႉၵၢၼ်ငမ်းယဵၼ်ၼႆႉ ႁဝ်းၶႃႈလႆႈငိၼ်း လႆႈႁၼ်ၶၢဝ်ႇလီလွင်ႈႁဵတ်းသၢင်ႈ ဢၼ်ၵူႈၽၢႆႇၽၢႆႇ ႁပ်ႉႁွင်းလႆႈၼၼ်ႉလႄႈ တေလႆႈဝႃႈပဵၼ်လွင်ႈလီႁၢၼ်ႉၸႂ်ဢၼ်ၼိုင်ႈယူႇ။ လွင်ႈႁူပ်ႉထူပ်းဢုပ်ႇဢူဝ်းငူပ်ႉငီႉၵၼ်ၼႃႇ ပိုၼ်ႉတီႈ ဢၼ်ဢမ်ႇပဵၼ်ၸတ်းႁဵတ်းပၢင်လိူၵ်ႈတင်ႈၼၼ်ႉ တႃႇတေၶိုၼ်းၸတ်းႁဵတ်းလႆႈပၢင်လိူၵ်ႈတင်ႈလႄႈ လွင်ႈဢုပ်ႇဢူဝ်း ၼွၵ်ႈလႅၵ်ႈဢၼ်ၸမ်တၢင်းၵၢၼ်ၼႃႇ တႃႇၶၵ်ႉၵၢၼ်ငမ်းယဵၼ်ၼၼ်ႉ ၼႂ်းၵႄႈၵၢင်ၸုမ်း ဢၼ်ၵဵဝ်ႇၶွင်ႈၶဝ်ႁဵတ်းသၢင်ႈလႆႈၼၼ်ႉၵေႃႈ ပဵၼ်ႁႅင်းဢီးတႃႇၶၵ်ႉၵၢၼ်ငမ်းယဵၼ် ဢၼ်တေၵႂႃႇတၢင်းၼႃႈယူႇ ဝႃႈၼႆ။ ပၢင်ၵုမ်ၵေႃႇၵမ်ၵၢၼ်ႁူမ်ႈ ၵၢၼ်ဢုပ်ႇဢူဝ်းလွင်ႈငူပ်ႉငီႉ လွင်ႈငမ်းယဵၼ်မိူင်းႁူမ်ႈတုမ် NCA SEAO UPTC ဢၼ်ၸတ်းႁဵတ်းၵႂႃႇမိူဝ်ႈဝႃးၼႆႉ တေလႆႈဝႃႈပဵၼ်ပွၵ်ႈၵမ်းထီႉ 35 သေ ပွၵ်ႈၵမ်းထီႉ 34 ၼၼ်ႉၵေႃႈ ၸတ်းႁဵတ်းၵႂႃႇမိူဝ်ႈဝၼ်းထီႉ 18 လိူၼ်ထူၼ်ႈ 11 2020 သေ ယွၼ်ႉပဵၼ်ၽွင်းၸိူဝ်ႉမႅင်းတၢင်းပဵၼ်ၶူဝ်ႊဝိတ်ႉ 2019 တိတ်းၸပ်းၽေးလၢမ်းလႄႈ လႆႈၸတ်းႁဵတ်းၵႂႃႇၼႂ်းဢွၼ်ႊလၢႆးမိူၼ်ၵၼ် ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ယၢမ်းလဵဝ် လွင်ႈယေႃးၵႃႇတၢင်းပဵၼ်ၼႆႉၼေႃႈ ၶူဝ်ႊဝိတ်ႉ 2019 တိုၵ်ႉႁၢဝ်ႈႁႅင်းဝႆႉယူႇယၢမ်းလဵဝ် တီႈၼႂ်းမိူင်းႁူမ်ႈတုမ်ၼႆႉၼေႃႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၵေႃႈ ဝူၼ်ႉဝႃႈမီးယူႇၵမ်ႈၽွင်ႈၼႆႉၼေႃႈ မီးပဵၼ် မၢင်ၸႄႈဝဵင်းၵူၺ်းၼႆႉၼေႃႈ ၵေႃႈဝူၼ်ႉဝႃႈဢမ်ႇၼမ်ၼႆႉၼေႃႈ တီႈၼမ်တႄႉၵေႃႈဝူၼ်ႉဝႃႈတေပဵၼ်မိူင်းလူင်မိူင်းမၢၼ်ႈၼႆႉၼေႃႈ မိူၼ်ၼင်ႇ မိူင်းယႂ်ႇမိူင်းလူင်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်ယေႃးၵႃႇတၢင်းပဵၼ်ဢၼ်လီၵူဝ်ဝႆႉဢၼ်ၼိုင်ႈၵေႃႈဝႃႈလႆႈၼႆႉၼေႃႈ။ တေႃႈၼင်ႇမိူင်းသၼ်လွႆ မိူင်းၸိုင်ႈထႆးၼႆႉၵေႃႈ ယၢမ်းလဵဝ် ပိူၼ်ႈၵေႃႈၵူဝ်ၵၼ်ဝႆႉယူႇၼႆႉၼေႃႈ။ ပီႈၼွင်ႉတႆးႁဝ်းၶႃႈၵေႃႈ ဝႆႉသတိၵၼ်ၽွင်ႈၵေႃႈလီၼႆႉၼေႃႈ ယႃႇယူႇမဝ်မၢင်ၼေႃႈ ယႃႇဝႆႉမဝ်မၢင်လႃးလႃးၶႃႈ။ ယေႃးၵႃႇတၢင်းပဵၼ်ဢၼ်ၼႆႉ ပဵၼ်ငၢႆႈၵူၺ်း သမ်ႉႁၢႆယၢပ်ႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ယေႃးၵႃႇတၢင်းပဵၼ် ဢၼ်လီၵူဝ် ဢၼ်ၼိုင်ႈၵေႃႈဝႃႈလႆႈၶႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉ ႁဝ်းၶႃႈမႃးတူၺ်း လွင်ႈပၢင်ၵုမ် NCA SEAO UPTC ၼႆႉၼေႃႈ။ ဢၼ်ၼႆႉၵေႃႈပဵၼ် ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း မီးယူႇ 10 ၸုမ်းၼႆႉၼေႃႈ ဢၼ်လႆႈလူင်းလၢႆးမိုဝ်း NCA ၵိုတ်းတိုၵ်းတူဝ်ႈမိူင်းပတ်းပိုၼ်ႉ NCA တင်းၽၢႆႇလူင်ပွင်ၸိုင်ႈမၢၼ်ႈလႄႈ တပ်ႉသိုၵ်းမၢၼ်ႈၼႆႉၼေႃႈ။ ဢၼ်ၼႆႉၵေႃႈ ယိူင်းဢၢၼ်းလႄႈယိူင်းမၢႆၵေႃႈ ၶႂ်ႈႁႂ်ႈမၼ်းၵေႃႇတင်ႈလႆႈ မိူင်းၾႅတ်ႇတရႄႇ တီႇမူဝ်ႇၶရေႇသီႇၼႆႉၼေႃႈ။ ဢၼ်ၼႆႉၵေႃႈ ၸႅၼ်ႇပီႈၼွင်ႉထႆးၶဝ်ႁွင်ႉဝႃႈ ပရႃႉၸႃႇထိပတႆးၼႆႉၼေႃႈ။ ဢၼ်ၼႆႉၵေႃႈ ယိူင်းဢၢၼ်းလႄႈယိူင်းမၢႆၼႆႉၵေႃႈ ႁႂ်ႈၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းလႄႈ ပီႈၼွင်ႉၸၢဝ်းၶိူဝ်းၼႆႉၼေႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ မီးသုၼ်ႇလႆႈသုၼ်ႇပဵၼ် ႁင်းၶေႃလႄႈ သုၼ်ႇတႅပ်းတတ်းဝႆႉႁင်းၶေႃၶႃႈ။ ဝၼ်းမိူဝ်ႈလဵဝ်ၼႆႉ ႁဝ်းၶႃႈ မီးဝၢၼ်ႈမီးမိူင်း မီးၽႃႇသႃႇၼႆႉၼေႃႈ သႃႇသၼႃႇ ဢၼ်ၼႆႉ ႁဝ်းၶႃႈမီးၵူႈၸိူဝ်ႉၵူႈလွင်ႈၼႆႉၼေႃႈ ၵူၺ်းႁဝ်းၶႃႈ ဢမ်ႇပႆႇလႆႈမီးသုၼ်ႇလႆႈသုၼ်ႇပဵၼ်ႁင်းၶေႃလႄႈ သုၼ်ႇတႅပ်းတတ်းဝႆႉႁင်းၶေႃလႄႈ သုၼ်ႇဢုပ်ႉပိူင်ႇဝၢၼ်ႈမိူင်းၼေႃႈ။ ဢၼ်ၼႆႉၵေႃႈ ပဵၼ်လွၵ်းလၢႆး ဢၼ်ၵတ်းယဵၼ်ၼႆၼေႃႈ။ ဢၼ်ၼႆႉၵေႃႈ ယွၼ်းဢဝ်ၵႂႃႇလွႆးလွႆး ၸွင်ႇမၼ်းတေလႆႈ ဢၼ်ၼႆႉၵေႃႈ ဢမ်ႇမီးၽႂ်ႁပ်ႉႁူႉလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈ ပိုတ်ႇသိုပ်ႇတူၺ်းၵႂႃႇၸွမ်းၵၼ်ထႅင်ႈၼႆၼေႃႈ ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ။ NCA တေပႃး ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈလႄႈ ပီႈၼွင်ႉၵူၼ်းၸၢဝ်းၶိူဝ်း ၵႂႃႇတၢင်းလႂ်ၶႃႈ ၵႂႃႇထိုင်တီႈယွတ်ႈ ႁွတ်ႈထိုင်တီႈပၢႆ ထိုင်တီႈယိူင်းဢၢႆႈ ထိုင်တီႈယိူင်းမၢႆၼႆၼေႃႈ။ ဢၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၶႂ်ႈလႆႈယဝ်ႉၵေႃႈ ၶႂ်ႈပဵၼ်ယူႇၶႃႈႁႃႉၼႆၼေႃႈ။ ဢမ်ႇၼၼ် တေမိူၼ်ၼင်ႇ လိၵ်ႈၶေႃႈမၢႆပၢင်လူင် မိူဝ်ႈပူၼ်ႉမႃးၼၼ်ႉၵူၺ်းႁႃႉၼႆၼေႃႈ။ ဢၼ်ၼၼ်ႉၵေႃႈ လိၵ်ႈၶေႃႈမၢႆပၢင်လူင် ဢၼ်ၼၼ်ႉၵေႃႈ လူင်းလၢႆးမိုဝ်းၵၼ်တႄႉတႄႉဝႃႈဝႃႈၼႆၼေႃႈ။ ဢၼ်ၼၼ်ႉၵေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈလႄႈ ပီႈၼွင်ႉၵူၼ်းၸၢဝ်းၶိူဝ်းၵေႃႈ ဢမ်ႇလႆႈၼမ်ႉတွၼ်းၽွၼ်းလီသင်ၼႆၼေႃႈ။ ထိုင်မႃးပၢၼ်ၼႆႉၵေႃႈ ပၢၼ် NCA ၼႆၼေႃႈ။ ၵူၺ်းပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၵေႃႈ မုင်ႈမွင်းဝႆႉယူႇၼႆၼေႃႈ။ ႁႂ်ႈၶႂ်ႈမွင်း ၶႂ်ႈႁၼ်မိူင်းၾႅတ်ႇတရႄႇၼႆၼေႃႈ တီႇမူဝ်ႇၶရေႇသီႇၼႆၼေႃႈ။ ၵူၼ်းမိူင်းမီးသုၼ်ႇလႆႈ သုၼ်ႇပဵၼ်လႄႈ သုၼ်ႇလႆႈလၢတ်ႈၼႆၼေႃႈ။ ၵူၺ်းဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ ၵူၼ်းမိူင်း ဢမ်ႇမီးသုၼ်ႇလႆႈသုၼ်ႇပဵၼ်လႄႈ ဢမ်ႇမီးသုၼ်ႇလႆႈလၢတ်ႈၵႂၢမ်းသင်ၼႆၼေႃႈ။ ၵေႃႈ ယူႇၽၢႆႇတႂ်ႈ တပ်ႉသိုၵ်းမၢၼ်ႈလႄႈ လူင်ပွင်ၸိုင်ႈမၢၼ်ႈၵူၺ်းၼႆၼေႃႈ။ ၵွပ်ႈၼၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လႄႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ လၢႆမူႇလၢႆၸုမ်းၼႆၼေႃႈ ၵေႃႈတေႃႇသူႈမႃး ပီယၢဝ်းၶၢဝ်းႁိုင်ၶႃႈ။ ၶႂ်ႈလႆႈသုၼ်ႇလႆႈသုၼ်ႇပဵၼ်ႁင်းၶေႃ သုၼ်ႇတႅပ်းတတ်းဝႆႉႁင်းၶေႃၼႆၼေႃႈ။ ၵူၺ်း တႃႇတေလႆႈမႃးၼၼ်ႉ မၼ်းယၢပ်ႇတႄႉတႄႉၼႆၼေႃႈ။ ႁၼ်ထိုင်ယၢမ်းလဵဝ်ၵေႃႈ ဢမ်ႇပႆႇၶိုပ်ႈၼႃႈၵႂႃႇတၢင်းလႂ်ၼႆၼေႃႈ တိုၵ်ႉယူႇတီႈၵဝ်ႇၵူၺ်းၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပိုတ်ႇသိုပ်ႇတူၺ်းၵႂႃႇၸွမ်းၵၼ်ထႅင်ႈၼႆၼေႃႈ လွင်ႈ NCA ၼၼ်ႉ တေပဵၼ်ဝႆႉၸိူင်ႉႁိုဝ်ၼႆၼေႃႈ။ ဢေႃႈၶႃႈ ဢေႃႈၶႃႈ ၶႃႈမႃးတေ မႃးလၢတ်ႈ မႃးထတ်းသၢင်တူၺ်း လွင်ႈပၢင်တိုၵ်းလႆႈယဵၼ်ၵႂႃႇၼႆၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်လွင်ႈလီတႄႉတႄႉၶႃႈ တေႃႇတႃႇပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တီႈယူႇၼႂ်းပိုၼ်ႉတီႈ ဢၼ်ပဵၼ်ပၢင်တိုၵ်းၼႆၼေႃႈ ၼႂ်းၸႄႈဝဵင်းၼမ်ႉတူႈၵေႃႈလီ ၼႂ်းၸႄႈဝဵင်းသီႇပေႃႉၵေႃႈလီၶႃႈ။ ဢၼ်ၼႆႉၵေႃႈ ပွင်ႇဝႃႈ ပီႈၼွင်ႉတႆးၶႃႈ တေလႆႈဢွၼ်ၵၼ် ပွၵ်ႈမိူဝ်းၶိုၼ်းႁိူၼ်းယေး မိူဝ်းႁဵတ်းၵၢၼ်ႁႃၵိၼ်လဵင်ႉတွင်ႉ ႁင်းၽႂ်မၼ်းယဝ်ႉၼႆၼေႃႈ။ ၵေႃႈဝႃႈ ပၢင်တိုၵ်း တႆးတေႃႇတႆး ႁိုဝ်ဝႃႈ တႆးယႃႉတႃႉ လႄႈ ၸုမ်း TNLA တႃႉၽူင်းၵျေႃႇၼႆၼေႃႈ ၵေႃႈလႆႈယဵၼ်ၵႂႃႇယဝ်ႉၼႆၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႂ်ႈပၢင်တိုၵ်းၼႆႉယဵၼ်ၵႂႃႇ ၵေႃႈတေလီတႄႉတႄႉၼႆၼေႃႈ။ ပီႈၼွင်ႉတႆးၶႃႈ တေဢမ်ႇလႆႈပၢႆႈၽေးပၢင်တိုၵ်းယဝ်ႉၵေႃႈ တေဢမ်ႇလႆႈပၢႆႈၽၢတ်ႇယၢၼ်ႁိူၼ်းယေးၼႆၼေႃႈ ဢမ်ႇလႆႈပၢႆႈၽေးသိုၵ်းသိူဝ် မိူၼ်ၼင်ႇမိူဝ်ႈၵွၼ်ႇပူၼ်ႉမႃး ႁၼ်တေႃႇထိုင်ယၢမ်းလဵဝ်ၼႆၼေႃႈ။ ဢေႃႈၶႃႈ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ သင်ပီႈၼွင်ႉတႆးၶႃႈ ထုၵ်ႇၸႂ်ၶျွင်ႈယူႇထုပ်ႉၶႃႈၸၢႆးၼုမ်ႇၼႆၵေႃႈ ၵူတ်းတိတ်းတၢမ်း ယဝ်ႉၵေႃႈ ၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းပိုၼ်ၽႄႈပၼ်ၼမ်ၼမ်ၶႃႈ။ ၼင်ႇပီႈၼွင်ႉတႆးၶႃႈ တီႈဢၼ်သူင်ထွမ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ဢမ်ႇဝႃႈယူႇဝႆႉဝၢၼ်ႈလႂ်မိူင်းလႂ်ၼႆၵေႃႈ တေလႆႈထွမ်ႇၶၢဝ်ႇၶႃႈၸၢႆးၼုမ်ႇၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၶႃႈ။